မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 27 လိူၼ်ထူၼ်ႈ 7 ပီ 2026 ယၢမ်းၵၢင်ၼႂ် 11 မူင်းၶိုင်ႈ ၸမ်ၸမ်ၵၢင်ဝၼ်းတဵင်ႈၼႆႉၶႃႈၼႃႇ။ ႁူပ်ႉထူပ်းတင်းၶႃႈႁဝ်းပႃးၼႆႉၶႃႈ ယူႇႁိူၼ်းဢၢၼ်ႇၶၢဝ်ႇ ဝၼ်းမိူဝ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇၶိုတ်းတၼ်းဢၼ်မီးမႃးထႅင်ႈၼႆႉၶႃႈၼေႃႈ။ မီးၶၢဝ်ႇ SPM တႅမ်ႈမႃး ၶၢဝ်ႇႁူဝ်ၼႆႉ လီသူၼ်ၸႂ်လႄႈ ႁဝ်းၶႃႈမႃးထွမ်ႇတူၺ်း ပဵၼ်ၶၢဝ်ႇဢွၼ်တၢင်းသုတ်း ၽၢႆႇၶွမ်ႇသျိၼ်ႇသိုၵ်းမၢၼ်ႈၶဝ် ၶိုၼ်းမႄး မူၼ်ႉမႄးၵိၵ်ႉ ၼႆႉၶႃႈၼႃႇ တူဝ်ၵဵတ်ႉဢၼ်မီးယူႇၽၢႆႇၼွၵ်ႈဝဵင်းမူႇၸေႊၼၼ်ႉသေ ယွၼ်းငိုၼ်းၼမ်လၢႆတီႈ ၵူၼ်းႁေႃႈလူတ်ႉႁေႃႈၵႃး ၵႃးတၢင်ႇၵုၼ်ႇၸိူဝ်းၼႆႉ ဝႃႈၼႆၶႃႈၼေႃႈ။ ၵိၵ်ႉလၢၼ်ႇဢၼ်မီးၼွၵ်ႈဝဵင်းတီႈမူႇၸေႊၼႆႉ ၶဝ်ၵေႃႈဢမ်ႇလႆႈ သိုဝ်ႇၶၢဝ်ႇတႄႉၵေႃႈ ဢမ်ႇလႆႈလၢတ်ႈလီလီငၢမ်းငၢမ်းဝႃႈ ၸွင်ႇမၼ်းၸႂ်ႈၵိၵ်ႉ တီႈ 105 လၵ်းၼၼ်ႉႁိုဝ်ၼႆၶႃႈၼေႃႈ။ ၵူၺ်းလၢတ်ႈဝႃႈပဵၼ်ၵိၵ်ႉဢၼ်မီးၼႂ်းပွတ်းတွၼ်ႈ 105 လၵ်းၼႆၶႃႈၼႃႇ။ ၸႂ်ႉဝႆႉၶေႃႈၵႂၢမ်းၼႆၶႃႈၼေႃႈ။ ၽၢႆႇၶွမ်ႇသျိၼ်ႇသိုၵ်းမၢၼ်ႈၶဝ်ၼႆႉ ၶိုၼ်းမူၼ်ႉမႄးယဝ်ႉသေၵေႃႈ တႄႇၵဵပ်းငိုၼ်း ၵႃးၼိုင်ႈလမ်းၼႆႉ တီႈဢႄႇသုတ်း ၵဵပ်းယူႇ 20,000 ပျႃး တေႃႇထိုင် 100,000 ပျႃး ဝႃႈၼႆၶႃႈ။ ဢၼ်ၼၼ်ႉၵေႃႈ လုၵ်ႉတီႈၸဝ်ႈၵႃးၵေႃႉၼိုင်ႈ ဢၼ်လႆႈၵႂႃႇထူပ်းၺႃးသေၵေႃႈ လၢတ်ႈၼႄတီႈသိုဝ်ႇၶၢဝ်ႇ SPM ဝႃႈၼင်ႇၼႆ။ မိူဝ်ႈဢွၼ်တၢင်း တူဝ်ၵဵတ်ႉမူႇၸေႊၼႆႉၼႆၶႃႈၼႃႇ တေမီးထူင်သၢႆးထူင်သင်ႁႄႉဝႆႉၼႆၶႃႈၼေႃႈ။ ဢဝ်တင်းမၢၵ်ႇတႃယႃႇႁႄႉၵေႃႈ ႁႄႉဝႆႉသင် ပိူဝ်ႈတႃႇပဵၼ်လွင်ႈႁူင်ႇလူမ်ႈသင်သင် တေတူၺ်းသုၵ်ႉသၵ်ႉၼႆၶႃႈ။ မိူဝ်ႈလဵဝ်တႄႉၵေႃႈ ဢဝ်ဢွၵ်ႇပႅတ်ႈထူင်သၢႆး မၢၵ်ႇတႃယႃႇလူတ်ႉၵႃးၸိူဝ်းၼၼ်ႉမူတ်းမူတ်းသေ သဵၼ်ႈတႃႈသၢႆတၢင်းၼႆႉၵေႃႈ ႁဵတ်းႁႂ်ႈမၼ်းႁေႃႈလႆႈ တႃႇသွင်တၢင်းၼႆၶႃႈၼႃႇ။ မိူၼ်တၢင်းၼႆႉ ႁေႃႈလႆႈတၢင်းလဵဝ်ၵူၺ်းၼႆၶႃႈၼေႃႈ။ ဝၢႆးႁဵတ်းၼႆၵေႃႈ တႄႇၵဵပ်းငိုၼ်းတွင်းမႃး ႁၢဝ်ႈႁၢဝ်ႈႁႅင်းႁႅင်းၼႆၶႃႈၼႃႇ။ လူတ်ႉၵႃးၼိုင်ႈလမ်းၼႆႉဢွၼ်ႇ လူတ်ႉၵႃးဢွၼ်ႇဢမ်ႇဝႃႈ လူတ်ႉၵႃးလူင်ဢမ်ႇဝႃႈၼႆၶႃႈ တႄႇၵဵပ်းတီႈ 20,000 ပျႃးၼႆၶႃႈၼေႃႈ။ သူပ်းၶဝ်တႄႉ လၢတ်ႈဝႃႈ ပေႃးတၢင်ႇၵုၼ်ႇၶႄႇၼႆၶႃႈၼႃႇ ၶူဝ်းၵုၼ်ႇဢၼ်ဢွၵ်ႇမိူင်းၶႄႇမိူဝ်း ဢမ်ႇပၼ်ၽႅတ်ႈလႃးလႃးၼႆသေတႃႉၵေႃႈ ၽၢႆႇလင်မၼ်းၼႆႉ ပေႃးဝႃႈဢဝ်ငိုၼ်းသိူဝ်ႇတၢင်းတႄႉၵေႃႈ ၶၢမ်ႈလႆႈမိူၼ်ၵဝ်ႇၼႆၶႃႈၼႃႇ။ ၼႂ်းမိူင်းတႆးပွတ်းႁွင်ႇႁဝ်းၶႃႈၼႆႉၼႆၶႃႈ ၸဝ်ႈလူတ်ႉၸဝ်ႈၵႃးၶဝ် လႆႈသၢင်ႈၶွၼ်ႇၼႆႉ မၼ်းၸႂ်ႈဝႃႈ ၶွမ်ႇသျိၼ်ႇသိုၵ်းမၢၼ်ႈၸုမ်းလဵဝ် တေမီးထႅင်ႈၸုမ်းတဢၢင်း TNLA ၸုမ်းၵူဝ်းၵၢင်ႉ MNDAA ၸုမ်းၶၢင် KIA လႄႈ ၸုမ်းပႃႇတီႇမႂ်ႇသုင်ၸိုင်ႈတႆး SPSA ၸိူဝ်းၼႆႉၵေႃႈ မီးၵဵပ်းပႃးယူႇ ပဵၼ်ပွတ်းပဵၼ်တွၼ်ႈၼႆၶႃႈၼေႃႈ။ ၼႆတႄႉဝႃႈ ၽၢႆႇၶွမ်ႇသျိၼ်ႇသိုၵ်းမၢၼ်ႈတႄႉၵေႃႈ ဢွၵ်ႇမႃးလၢတ်ႈၼၼ်ႉၶႃႈၼႃႇ။ ၽွင်းလူင်ၽၢႆႇၼႂ်းမိူင်းတႄႉၵေႃႈ ဢၼ်ႁွင်ႉဝႃႈ ၸဝ်ႈသိုၵ်းမိၼ်းတူႇတႄႉ ဢွၵ်ႇမႃးပိုၼ်ၽၢဝ်ႇ သင်ၸိူဝ်ႉဝႃႈ ၼႂ်းမိူင်းႁူမ်ႈတုမ်မျၢၼ်ႇမႃႇၼႆႉ မီးၵိၵ်ႉလၢၼ်ႇတီႈဝဵင်းလႂ်မိူင်းလႂ်သေဢမ်ႇဝႃႈ ၵဵပ်းငိုၼ်းယွၼ်းငိုၼ်းပူၼ်ႉလိူဝ်ၼႆၸိုင် တိူင်ႇလၢတ်ႈလႆႈ ဝႃႈၼႆၶႃႈၼေႃႈ။ ဝႃႈၼင်ႇၼၼ်ၵူၺ်း လၢႆလၢႆၵူၺ်းၼႆၶႃႈၼႃႇ။ ၵူၺ်းၵႃႈဝႃႈ ယင်းတိုၵ်ႉမိူၼ်ၵဝ်ႇၼႆၶႃႈၼေႃႈ။ ဢီႈသင်ၵေႃႈ ပႆႇလႅၵ်ႈလၢႆႈၼႆၶႃႈၼႃႇ။ တၢင်းလင်မၼ်းၼႆႉ ဢဝ်ငိုၼ်းသိူဝ်ၼႆၶႃႈၼေႃႈ။ ဢဝ်ငိုၼ်းသိူဝ်ပူၼ်ႉမႃးယဝ်ႉ ၶႂ်ႈမႃးၺွပ်းထႅင်ႈတၢင်ႇတီႈၵေႃႈ ယင်းတိုၵ်ႉၺႃးၺွပ်းယူႇၼၼ်ႉၶႃႈၼႃႇ။ ၼႆႉၵေႃႈ ႁူဝ်ၼိုင်ႈၼႆၶႃႈ။ ၵမ်းၼႆႉ ႁဝ်းၶႃႈ သိုပ်ႇၵႂႃႇထွမ်ႇတူၺ်းထႅင်ႈ ၶၢဝ်ႇတၢင်ႇႁူဝ် ဢၼ်လီသူၼ်ၸႂ်ထႅင်ႈၼႆၶႃႈၼေႃႈ။ ဢၼ်ၶႂ်ႈပၼ်ၾၢင်ႉထိုင် ပီႈၼွင်ႉၶဝ်တႄႉၵေႃႈ ၶူဝ်းၶွင်ၼႆႉ ၵႃႈပႄႉမၼ်းဢွၵ်ႇၼႂ်းမိူင်းထႆးၵေႃႈ ဢမ်ႇၸႂ်ႈဝႃႈ တေလီၵူႈဢၼ်ၵူႈမဵဝ်းၼႆၶႃႈ။ ယွၼ်ႉပိူဝ်ႈမိူင်းထႆးၼႆႉၵေႃႈ ပဵၼ်ထႅင်ႈမိူင်းၼိုင်ႈ ဝၢႆးသေၶႄႇၶဝ်ႈမႃးယူႇတင်းၼမ်တင်းလၢႆသေ ႁဵတ်းဢွၵ်ႇၶူဝ်းၶွင် ဢၼ်ပွမ် ဢၼ်ၽၢင်းမၼ်းၼႆၶႃႈ ဢၼ်ၸႂ်ႈဢၼ်တႄႉမၼ်းၼႆၶႃႈၼေႃႈ။ ၼႂ်းမိူဝ်ႈဝႃႈပဵၼ်ဢၼ်ပွမ်ဢၼ်ၽၢင်းမၼ်းၼႆလႄႈ တေလႆႈဝႃႈ လမ်ႉၵတ်ႉၶူဝ်းၶွင်ၼႆၶႃႈၼႃႇ။ ဢၼ်ၸႂ်ႉတိုဝ်းၸိူဝ်းၼႆႉၵေႃႈ မၼ်းတေဢမ်ႇပေႃးမီးၽွၼ်းလီၼၼ်ႉၶႃႈၼႃႇၼေႃႈ။ မၢင်မဵဝ်းမၢင်ဢၼ်ၵေႃႈ မၼ်းပဵၼ်ဢၼ်ပွမ်လႄႈ ႁဝ်းၶႃႈဢမ်ႇႁူႉဝႃႈ ၶဝ်ဢဝ်ႁဵတ်းသင်မႃး။ ပေႃးႁဝ်းၶႃႈၵိၼ်ၶဝ်ႈၵႂႃႇၼႂ်းတူၼ်တူဝ်ၶိင်းၵူၼ်းႁဝ်းၼႆႉ ႁႂ်ႈၸွင်ႇတေမီးၽွၼ်းလီႁိုဝ်ၼႆ ၸိူဝ်းၼႆႉၼႆၶႃႈ။ ၵဵဝ်ႇၵပ်းလူၺ်ႈ ၶၢဝ်ႇၺွပ်းလႆႈၶူဝ်းၶွင်ပွမ်ၼႆႉသေ ႁဝ်းၶႃႈမႃးထွမ်ႇတူၺ်း ထႆးတီႉၺွပ်းလႆႈ ႁူင်းၵၢၼ်ႁဵတ်းဢွၵ်ႇ ၵႃႇၾီႇ ဢူဝ်ႇဝႅၼ်ႇတိၼ်း လႄႈတင်းၼမ်ႉယႃႈသၵ်ႉၶူဝ်းဢၼ်ပွမ် ဝႃႈၼႆၶႃႈ။ ပႃးၵူႈမဵဝ်းၶႃႈၼႃႇ ၵႃႇၾီႇပႃး ဢူဝ်ႇဝႅၼ်ႇတိၼ်းပႃး ပႃးတင်းၼမ်ႉယႃႈသၵ်ႉၶူဝ်းဢၼ်ပွမ်ၼႆၶႃႈ။ ၶၢဝ်ႇထႆးလၢႆတီႈ ပိုၼ်ၽၢဝ်ႇဝႃႈ ပလိၵ်ႈႁၼ်ငဝ်ႈငုၼ်း CIB ၶဝ် ၶဝ်ႈၵူတ်ႇထတ်း ႁူင်းၵၢၼ်ႁဵတ်းဢွၵ်ႇပိုၼ်ၽႄႈၶူဝ်းၶွင်ပွမ် ၶူဝ်းၶွင်ၸႂ်ႉတိုဝ်း ၸိုဝ်ႈသဵင်ယႂ်ႇၼႂ်းမိူင်းထႆး ဢၼ်ပဵၼ် ၵႃႇၾီႇ မိၵ်ႉမၢႆ ၼႅတ်ႉၶႃႇၾေး ဢူဝ်ႇဝႅၼ်ႇတိၼ်း ဢူဝ်ႇဝႃႇတိၼ်း ၼႆၶႃႈၼေႃႈ။ ၵူၼ်းမိူင်းႁဝ်းတႄႉၵေႃႈ တေဝႃႈ ဢူဝ်ႇဝႃႇတိၼ်း ၼႆၶႃႈၼႃႇ။ ၼမ်ႉယႃႈသၵ်ႉၶူဝ်း လွႆးၶူဝ်း တဝ်ႇၼီႇ ဢိၵ်ႇပႃးတင်းၵူၼ်းသီႇၵေႃႉ ဝႃႈၼႆၶႃႈ။ ၽၢႆႇၽဵဝ်ႈမူၺ်ႉပၢႆးမၢၵ်ႈမီးၽိတ်း ပၵ်းပိူင်လႄႈ ႁွင်ႈၵၢၼ်ၽၢႆႇၵႅတ်ႇၵင်ႈ ပၵ်းပိူင်ငဝ်ႈတိုၼ်း မိၵ်ႉမၢႆ ၶူဝ်းၶွင်ၶဝ် ႁူမ်ႈမိုဝ်းၵၼ်သေလႄႈ ၶဝ်ႈမိူဝ်းၵူတ်ႇထတ်း ႁူင်းၵဵပ်းဝႆႉၶူဝ်းၶွင် တီႈၼိုင်ႈ ၼႂ်းၸႄႈတွၼ်ႈ သရပူရီ လႄႈ ႁိူၼ်းလင်ၼိုင်ႈ ၼႂ်းပွၵ်ႉပၢင်မူတ်ႉ ဝဵင်းလူင်ၵုင်းထဵပ်ႈ။ ၵူၼ်းမိူင်းၸဝ်ႈၶွင်ႁၢၼ်ႉၶၢႆၵုၼ်ႇယွႆႈ ပွတ်းၶျူၼ်းပူရီ ဝဵင်းၵုင်းထဵပ်ႈ တိူင်ႇလၢတ်ႈဝႃႈ မီးၵူၼ်းၵမ်ႈၽွင်ႈ ႁဵတ်းၼင်ႇပဵၼ်ၵူၼ်းၶၢႆၶူဝ်းၶွင် ၼႂ်းႁူင်းၵၢၼ်ယႂ်ႇသေ လႄႇႁႃၶၢႆပိုၼ်ၽႄႈ ၽွင်ၵႃႇၾီႇ ၼႅတ်ႉၶႃႇၾေး ဢူဝ်ႇဝႅၼ်ႇတိၼ်း လႄႈ ၼမ်ႉယႃႈသၵ်ႉသိူဝ်ႈၶူဝ်း တဝ်ႇၼီႇ ပဵၼ်ၶွင်ပွမ်။ ၼႆၵေႃႈ ၸဝ်ႈၼႃႈတီႈၶဝ် ၸင်ႇလႆႈမိူဝ်းၵူတ်ႇထတ်းၼႆၶႃႈၼေႃႈ။ ဝၢႆးလႆႈၵူတ်ႇထတ်းၵေႃႈ လႆႈၶဝ်ႈၵႂႃႇတူၺ်းၼႂ်းၵူဝ်ႇတွင်ႇႁိူၼ်းလင်ၼိုင်ႈ ဢၼ်ႁဵတ်းဢွၵ်ႇၶွင်ပွမ် ဝႃႈၼႆၶႃႈ။ လႆႈထူပ်းႁၼ်ၶိူင်ႈလၢႆလၢႆသႅၼ်း ပႃးၸၢၵ်ႈဢိတ်ႇၶူဝ်းၶွင်ပွမ်သီႇလုၵ်ႈ ၸၢၵ်ႈၶူၼ်းၶူဝ်းၶွင် ၸၢၵ်ႈႁေႃႇပိၵ်ႉၶွင် လႄႈ ၸၢၵ်ႈပေႃႉပႃးၵူတ်ႉ ၸိူဝ်းၼႆႉ သိမ်းလႆႈပႃး ၶူဝ်းၶွင်ပွမ် တင်းမူတ်း 226,720 ဢၼ် ပေႃးမႃးၼပ်ႉသွၼ်ႇတၢင်းငိုၼ်းထႆးလႄႈၵေႃႈ တေမႅၼ်ႈယူႇ 2.6 လၢၼ်ႉဝၢတ်ႇၼႆၶႃႈၼႃႇ။ ၸိူဝ်းၼႆႉၼႆၶႃႈၼေႃႈ။ ၼႂ်းၵႃႈဢၼ်ၶဝ်ႁဵတ်းဢွၵ်ႇမႃး ဢၼ်ပွမ်ၸိူဝ်းၼႆႉၵေႃႈ တေလႆႈဝႃႈ လီၵူဝ်လီၵၢၵ်ႇတႄႉတႄႉ ဢမ်ႇႁူႉဝႃႈ ဢဝ်ၶူဝ်းၶွင်မဵဝ်းဢီႈသင်မႃးလေႃးၼႆၶႃႈၼႃႇ။ ယဝ်ႉၵေႃႈ ဢဝ်ၵႂႃႇၶၢႆ တၢင်းၵႃႈၶၼ်မၼ်း ႁမ်ႉထုၵ်ႇၼၼ်ႉၶႃႈၼႃႇၼေႃႈ။ ၸင်ႇဝႃႈ ပိူၼ်ႈၵေႃႈႁူႉလႆႈဝႃႈ မၼ်းပဵၼ်ၶူဝ်းၶွင်ပွမ်ၼၼ်ႉၶႃႈၼႃႇ။ ပီႈၼွင်ႉၶဝ်ၼႆႉၵေႃႈ သင်ၸိူဝ်ႉဝႃႈ ၶူဝ်းၶွင်ၼိုင်ႈဢၼ်ၼႆႉ ၸၢမ်းယႃႉၵိၼ်တူၺ်း ၸၢမ်းၸႂ်ႉတူၺ်း ပေႃးဝႃႈၼမ်ႉလႅမ်ႉ ဢရသႃႇမၼ်း ဢမ်ႇၼၼ်ၵေႃႈ လွင်ႈဢၼ်ႁဝ်းၶႃႈလႆႈၸႂ်ႉတိုဝ်း လႆႈႁူႉတူၺ်းတီႈတူဝ်ၶိင်းႁဝ်းဝႃႈ မၼ်းဢမ်ႇမိူၼ်ၵဝ်ႇဢေႈၼႆ သင်ထၢင်ႇထိူမ်ၸိူဝ်းၼႆႉၼႆ တၢင်းၵႃႈၶၼ်မၼ်းၼႆႉၵေႃႈ တႅၵ်ႈတူၺ်းလီလီ။ ၵမ်ႈၼမ်တီႈထူင်ၸိူဝ်းၼႆႉၵေႃႈ မၼ်းတေမီးမႃး ပႃႇၵူတ်ႉမၼ်းၼႆၶႃႈၼေႃႈ သၵႅၼ်ႇတူၺ်းၼႆၶႃႈၼႃႇ။ မၼ်းပေႃးပဵၼ်ဢၼ်တႄႉမၼ်းၵေႃႈ မၼ်းတေမီးမႃးၼၼ်ႉၶႃႈၼေႃႈ။ ဢွင်ႈတီႈဢၼ်ႁဵတ်းဢွၵ်ႇ မၼ်းႁဵတ်းဢွၵ်ႇမိူဝ်ႈလႂ် မီးဢႃႇယုထိုင်မိူဝ်ႈလႂ် ၸိူဝ်းၼႆႉတေပႃးမႃးၼႆၶႃႈၼေႃႈ။ ၼႆႉၵေႃႈပဵၼ်လၢႆးတၢင်းဢၼ်ၼိုင်ႈ ဢၼ်ၸႅတ်ႈထတ်းလႆႈၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈၶၢဝ်ႇႁူဝ်ၼႆႉၶႃႈ။ လွင်ႈသိုၵ်းၵူဝ်းၵၢင်ႉ တီႉၺွပ်းၵူၼ်းမိူင်းၼမ်ႉၶမ်း ပေႃးႁႅမ်ထိုင်တီႈလူႉတၢႆၼႆႉၵေႃႈ ၶႃႈယၢမ်ႈလူၵႂႃႇၼႆၶႃႈၼေႃႈ။ ၵူၺ်းၵႃႈ ဢၼ်ၼႆႉ ႁဝ်းၶႃႈယွၼ်းၶၢမ်ႈၵႂႃႇၵွၼ်ႇၼႃႇ။ ပေႃးယွၼ်ႉပိူဝ်ႈပဵၼ်ၶၢဝ်ႇၵဝ်ႇ ဢၼ်ႁဝ်းၶႃႈယၢမ်ႈလူ ယၢမ်ႈလႆႈလူ ယၢမ်ႈလႆႈဢၢၼ်ႇၵႂႃႇယဝ်ႉၼႆၶႃႈလႄႈ။ တီႈဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်းၼႆၶႃႈ တီႉၺွပ်းၵူၼ်းထႆးသီႇၵေႃႉ ဢၼ်ၶဝ်ၶၢမ်ႈၽႃး လုၵ်ႉမိူင်းထႆးၶႃႈၼႃႇ ၶၢမ်ႈမႃးၽၢႆႇမိူင်းတႃႈၶီႈလဵၵ်း ႁႂ်ႈမႃးၶၢႆထီႇထႆးၼၼ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းၽိတ်းပၵ်းပိူင် မိူင်းႁူမ်ႈတုမ်မျၢၼ်ႇမႃႇၼၼ်ႉၶႃႈၼႃႇ။ ၽိတ်းပၵ်းပိူင်ၸိူင်ႉႁိုဝ်လႃႇၼႆ ၸုမ်းၶဝ်ၸိူဝ်းၼႆႉ ဢမ်ႇလႆႈမီးဝတ်းဝႂ်သင်သိၼ် လႄႈ သုၼ်ႇဢၼ်လႆႈမီးၵၢၼ်ၵႃႉၶၢႆဝႂ်ထီႇ ၼႂ်းမိူင်းႁူမ်ႈတုမ်မျၢၼ်ႇမႃႇ ၶၢမ်ႈမႃးႁႂ်ႈၵေႃႈမႃးၶၢႆၼၼ်ႉၶႃႈၼေႃႈ။ ၼႆႉၵေႃႈလႆႈဝႃႈပဵၼ်ၶၢဝ်ႇယႂ်ႇၶၢဝ်ႇလူင်ၵႂႃႇဢၼ်ၼိုင်ႈၼႆၶႃႈ။ ဝၢႆးသေ ၽၢႆႇမိူင်းထႆးၼႆၶႃႈ ပလိၵ်ႈႁၢၼ်ၽၢႆႇမႄႈသၢႆၶဝ် တီႉၺွပ်းၸဝ်ႈသၢမ်လေႃႉ တႃႇ 50 လမ်းႁေ တၢပ်ႈတၢမ်ႇ 5,000 ဝၢတ်ႇငိုၼ်းထႆး တေႃႇၼိုင်ႈလမ်းၼၼ်ႉၼႆၶႃႈ။ ၽၢႆႇမိူင်းမၢၼ်ႈၵေႃႈ တီႉၺွပ်းဢဝ်ၵူၼ်းၶၢႆထီႇမိူင်းထႆး တႃႇသီႇၵေႃႉ တေသိုပ်ႇပၼ်တၢမ်ႇတၢင်းၽိတ်းၵႂႃႇ။ ယၢမ်းတေႃႈလဵဝ်တႄႉၵေႃႈ တေဢဝ်တၢင်းၽိတ်းၶဝ်ဢေႈ ၶိုၼ်ႈလုမ်းတြႃး တႅပ်းတတ်းပၼ်တၢင်းၽိတ်းၵႂႃႇၼႆၶႃႈၼႃႇ။ ၼႆႉၵေႃႈ ၽၢႆႇမိူင်းထႆးၵေႃႈ လႆႈဝႃႈႁၢဝ်ႈႁႅင်းၼႆၶႃႈၼေႃႈ။ တီႈမႄႈသၢႆၼၼ်ႉၶႃႈၼႃႇ ဢမ်ႇထုၵ်ႇလီႁဵတ်းၸိူင်ႉၼၼ် ပဵၼ်ၼၼ်ႉပဵၼ်ၼႆၼႆၶႃႈ။ သွင်ၸိုင်ႈမိူင်း ယၢမ်းတေႃႈလဵဝ်ၵေႃႈ တေၶတ်းၸႂ်ၵႄႈၶႆၵၼ်ၵႂႃႇၼၼ်ႉၶႃႈၼႃႇ။ လွင်ႈၶွင်ႉၶမ်ပၼ်ႁႃ သွင်ၸိုင်ႈမိူင်း လႅၼ်လိၼ်တိတ်းၸပ်းၵၼ်ၸိူဝ်းၼႆႉၼႆၶႃႈၼေႃႈ။ ထွမ်ႇတူၺ်းထႅင်ႈၶၢဝ်ႇၼႆႉၶႃႈ ၶၢဝ်ႇမႄႈၶွင် တီႈၵိၵ်ႉလၢၼ်ႇ မိူင်းပွၼ် မိူင်းတႆးပွတ်းၸၢၼ်းၼႆၶႃႈၼေႃႈ လူတ်ႉၵႃး ဢၼ်တၢင်ႇၵီႇလူဝ်ႇ ဢၢၼ်ႇႁူဝ်ပၢၵ်ႇလမ်းမၼ်းၼႆၶႃႈ ၵိုတ်းၶမ်ဝႆႉ မီးယူႇမွၵ်ႈၶၢဝ်းတၢင်း 1 ဝူင်ႈၼႆၶႃႈၼေႃႈ။ လူတ်ႉၵႃးတၢင်ႇၵီႇလူဝ်ႇၸိူဝ်းၼႆႉ ၶႂ်ႈဝႃႈၸိူင်ႉႁိုဝ်လႃႇၼႆ မၼ်းတေပဵၼ်လဵၵ်းယွၵ်ႇလဵၵ်းယႅၵ်ႇ ၶွင်ၵဝ်ႇၶွင်မွၼ်းၸိူဝ်းၼႆႉ ဢၼ်တေတေႃႉၵႂႃႇၶၢႆၸိူဝ်းၼၼ်ႉၼႆၶႃႈၼေႃႈ။ မီးယူႇပၢၵ်ႇပၢႆၼႆၶႃႈၼႃႇ။ တႄႇဢဝ်ဝၼ်းထီႉ 22 လိူၼ်ထူၼ်ႈ 7 ပီ 2026 တေႃႇထိုင်ဝၼ်းမိူဝ်ႈၼႆႉ ၶၢဝ်ႇဢွၵ်ႇမႃးမိူဝ်ႈၵႆႈၼႆႉၶႃႈၼေႃႈ ၸူဝ်ႈမူင်းၼိုင်ႈ ဝၼ်းထီႉ 27 လိူၼ်ထူၼ်ႈ 7 ပီ 2026 ၼႆၶႃႈၼႃႇ။ ၸႂ်ႉလူတ်ႉၵႃးဢၼ်တၢင်ႇၵီႇလူဝ်ႇ လဵၵ်းၵုၵ်းလဵၵ်းၵၵ်း လဵၵ်းယွၵ်ႇလဵၵ်းယႅၵ်ႇၸိူဝ်းၼႆႉၼႆၶႃႈ ၵိုတ်းဝႆႉၼႆႉ မီးယူႇၶၢဝ်းတၢင်း 5-6 ဝၼ်းၼေႃႈ။ ၶမ်ဝႆႉၼႂ်းၵႄႈ တီႈမိူင်းပွၼ်ၼႆၶႃႈၼေႃႈ ၼိူဝ်သဵၼ်ႈတၢင်းလူင်ဝဵင်း ၼိူဝ်သဵၼ်ႈတၢင်းလူင်တူၼ်ႈတီး ၵဵင်းတုင်ၼႆၶႃႈၼႃႇ။ တီႈၵိၵ်ႉလၢၼ်ႇဢၼ်ၼမ်ႉပွၼ်ၼႆၶႃႈၼေႃႈ။ တီႈၼၼ်ႈၼႆၶႃႈ ဢမ်ႇပၼ်လူတ်ႉၵႃးၸိူဝ်းၼႆႉလတ်းၽၢၼ်ႇၼႆၶႃႈ။ ၸုမ်းၶဝ်တႄႉဝႃႈ ယွၼ်ႉပိူဝ်ႈဝႃႈ လၵ်ႉတၢင်ႇမႃး ၶူဝ်းၶွင်ဢၼ်ႁႄႉႁၢမ်ႈဝႆႉ ဢၼ်ၶဝ်ႈပိူင်ၸိူဝ်းၼႆႉလႄႈ ၸင်ႇလႆႈႁႄႉႁၢမ်ႈဝႆႉ ဢမ်ႇပၼ်ၶၢမ်ႈပူၼ်ႉၵႂႃႇၼၼ်ႉၶႃႈၼႃႇ။ မိူဝ်ႈတၢင်းၵေႃႈ ယၢမ်ႈၺႃးပိၵ်ႉမိူၼ်ၵၼ် တႃႇမွၵ်ႈၶၢဝ်းတၢင်း 3 လိူၼ်ၼႆၶႃႈ။ မိူဝ်ႈလဵဝ်ၼႆႉၵေႃႈ တေႁိုင်ထႅင်ႈၵႃႈႁိုဝ် ဢမ်ႇႁူႉၼႆၶႃႈၼေႃႈ။ ၸိူဝ်းၼႆႉၵေႃႈ ပဵၼ်ထႅင်ႈႁူဝ်ၼိုင်ႈၼႆၶႃႈ။ ပီႈၼွင်ႉႁဝ်း ၸိူဝ်းႁဵတ်းၵၢၼ်ၵဵပ်းၵီႇလူဝ်ႇၸိူဝ်းၼႆႉၼႆၵေႃႈ ၾၢင်ႉၽွင်ႈၼႆၶႃႈၼႃႇ။ ယၢမ်းတေႃႈလဵဝ် ဢမ်ႇဝႃႈလုၵ်ႉမိူင်းလႂ်တေႃႉၵႂႃႇၼႆၶႃႈၼေႃႈ သင်သိင်ၼႆၶႃႈၼႃႇ တႄႇလုၵ်ႉမိူင်းတႆးပွတ်းဢွၵ်ႇ တေႃႉမႃး ဢဵၼ်းၵႂႃႇၶၢႆဝဵင်းလိူဝ်ႇသင်သိင်ၸိူဝ်းၼႆႉၵေႃႈ ၵိုတ်းႁႄႉဝႆႉၵွၼ်ႇ ႁၢမ်ႈဝႆႉၵွၼ်ႇၶႃႈၼႃႇ။ ပေႃးဢမ်ႇၸႂ်ႈ တေၸၢင်ႈမႃးယၢပ်ႇၽိုတ်ႇၸွမ်းတႃႈၸွမ်းတၢင်းၼႆၶႃႈ။ ၶၢဝ်းယၢမ်းၶႃႈၵေႃႈ တဵမ်ပႅတ်ႈထႅင်ႈလႄႈၶႃႈၼႃႇၼႆႉ ႁဝ်းၶႃႈၵေႃႈ ပႆႇတၼ်းလႆႈထွမ်ႇသင်တႄႉတႄႉၼႆၶႃႈ။ ၵူၺ်းၵႃႈ ႁူပ်ႉထူပ်းၵၼ်လႆႈထႅင်ႈၶႃႈ ႁူဝ်ၶမ်ႈမႃး တွၼ်ႈတႃႇၶလိပ်ႉၼႆႉတႄႉၵေႃႈ ယွၼ်းလိုဝ်ႈဝႆႉမွၵ်ႈၼႆႉၶႃႈၼႃႇ။ မႂ်ႇသုင်လႄႈ ယိၼ်းလီယိၼ်းၸူမ်းၵူႈၵေႃႉၶႃႈ။